တီႈတႄႉမၼ်း သူၸိူဝ်းၼႆႉၼႆႉ ႁူႉၶႂ်ႈလႆႈယွတ်ႈဝိဝ်း ႁူႉၶႂ်ႈလႆႈငိုၼ်း ၼႂ်းၾဵတ်ႉပုၵ်ႉ တိၵ်ႉတွၵ်ႉ ယူႇထုပ်ႉ သူၵူၺ်း။ လွင်ႈဢၼ်ၸူဝ်းၵၼ်မႃးတၢင်ႇ မႃးသႄႉၼႄး ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ ပေႃးဢမ်ႇယဝ်ႉဢမ်ႇဝၢႆး။ တၢင်းတီႈသူၵေႃႈ ဢမ်ႇႁူႉပိုၼ်း ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉတႄႉတႄႉ ဢမ်ႇလဵပ်ႈႁဵၼ်း လွင်ႈမၼ်းၸဝ်ႈသင်ႇသွၼ်တႄႉတႄႉ။ သမ်ႉဢွၼ်ၵၼ်သႄႉ ဢွၼ်ၵၼ်ၼႄး။ ပေႃးႁဝ်းပဵၼ်တႆးၼင်ႇၵၼ်ၼႆႉ တိုၼ်းဢမ်ႇယဝ်ႉဢမ်ႇဝၢႆး ၸွမ်းယႃႉ ၸွမ်းၵဝ်း ၸွမ်းၶႅၵ်ႇ ၸွမ်းၶႄႇ ၼင်ႇႁိုဝ် ပိူၼ်ႈပေႃးတေႁၼ်ၼမ်ႉငိူဝ်ႈႁဝ်း ယွၼ်ႉႁဝ်းဢမ်ႇၶိုၼ်ႈယႂ်ႇ ယွၼ်ႉၸိူင်ႉၼႆၶႃႈၼႃႇ။ ႁဝ်းပဵၼ်တႆးၼင်ႇၵၼ်ၼႆႉ ယူႇတဵတ်ႈတဵတ်ႈ ယူႇလီယဵၼ်ၽွင်ႈၵႃႈလႆႈလူး ပေႃးမၼ်းဢမ်ႇႁၢင်ႈႁၢႆႉႁႅင်းပူၼ်ႉၼႃႇၼႃႇ။ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉၼႆႉ ႁဵတ်းလီမႃးတင်းၸူဝ်ႈတင်းၸၢတ်ႈ ၸွႆႈလိူဝ်ၵူၼ်းတုၵ်ႉၵူၼ်းယၢၵ်ႈၵူၼ်းၽၢၼ် ၸွႆႈလိူဝ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၸွႆႈလိူဝ်ပီႈၼွင်ႉတႆးႁဝ်းၶႃႈ ပေႃးၶိုၼ်ႈယႂ်ႇႁိူဝ်ႈႁိူင်းမႃးတၢၼ်ႇႁိုဝ်။ သူၸွင်ႇႁဵတ်းလီလႆႈတၢၼ်ႇမၼ်းၸဝ်ႈ၊ သူၸွင်ႇၸွႆႈႁၢင်ႈလႆႈ၊ သူၵူၺ်းႁူႉ ဢဝ်တၢင်းဝူၼ်ႉတူဝ်ၸဝ်ႈၵဝ်ႇဢေႃႈ ဢၼ်ၵဝ်ဝူၼ်ႉ ဢၼ်ၵဝ်လၢတ်ႈၼႆႉ ထုၵ်ႇဢေႃႈ မႅၼ်ႈဢေႃႈ ၵဝ်လူဝ်ႇသႄႉ ၵဝ်လူဝ်ႇၼႄးဢေႃႈ ၼႆတီႈတီႈၵူၺ်းၶႃႈၼႃႇ။ ဢမ်ႇဝူၼ်ႉထိုင်လွင်ႈဢၼ်မၼ်းၸဝ်ႈတေသိူမ်ႇတေသေၵႂႃႇထႅင်ႈ။ သူႁဵတ်းၸိူင်ႉၼႆ ဝၼ်းၼိုင်ႈမႃး သူၵေႃႈတေသိူမ်ႇတေသေၵႂႃႇၵူၺ်း ႁင်းၵူၺ်းသူၵူၺ်းၼႃႇ ဢမ်ႇယုမ်ႇပႂ်ႉတူၺ်း။ သူယႃႇထၢင်ႇတေလႆႈၵူၼ်းတိတ်းတၢမ်းသူၼမ်ထႅင်ႈ၊ ၵူၼ်းတိတ်းတၢမ်းသူၼၼ်ႉ တေယွမ်းလူင်းထႅင်ႈၵွၼ်ႇဢေႃႈ။ ၵဝ်ၶႃႈပဵၼ်ၽူႈယုမ်ႇယမ်သတ်ႉထႃႇ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉၵေႃႉၼိုင်ႈ၊ ႁၼ်ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ သၢင်ႈပႃႇရမီႇ ၸွႆႈလိူဝ်ၵူၼ်းတုၵ်ႉၵူၼ်းယၢၵ်ႈၵူၼ်းၽၢၼ် သၢင်ႈၵၢၼ်သၢင်ႈၵျွင်းယဝ်ႉၵႂႃႇၼမ် ပဵၼ်ၵႃႈႁိုဝ် ၸိုဝ်ႈသဵင်တႆးႁဝ်းၶႃႈ မီးၼမ်ပဵၼ်ၵႃႈႁိုဝ်ၼႆ သူၸဝ်ႈၵေႃႈ ထုၵ်ႇလီႁူႉႁၼ် မိူၼ်ဢၼ်ၵဝ်ၶႃႈႁူႉႁၼ်ၼႆႉယူႇ။ လႄႈ ၵဝ်ၶႃႈႁၼ်ဝႃႈ လွင်ႈမၼ်းၸဝ်ႈႁဵတ်းသၢင်ႈၸိူဝ်းၼၼ်ႉ မၼ်းဢမ်ႇၸႂ်ႈဝႃႈၽိတ်းသင်ၶႃႈ။ ပိူၼ်ႈၵေႃႈလၢတ်ႈယူႇ ယႃႇပေၶဝ်ႈမႃးၸမ် ယႃႇပေဢဝ်ၶဵၼ်းႁူဝ်ဝိုတ်ႉမႃး ယူႇၵႆၵႆလႄႈ ၼႆၵေႃႈ သမ်ႉဢမ်ႇထွမ်ႇႁိုဝ်လႃႇ။ ၵမ်ႈၽွင်ႈ ၵၢၼ်ၵႂႃႇ ၶႂ်ႈၵႂႃႇယိပ်းတိၼ် ၵႂႃႇယိပ်းမိုဝ်းမၼ်းၸဝ်ႈ။ ပေႃးဝႃႈပွႆႇႁဵတ်းၼၼ်ၵႂႃႇ တီႈၼႆႈ မၼ်းတေပဵၼ်ၾိင်ႈယၢမ်ႈၵႂႃႇသေဢမ်ႇၵႃး တၢင်းတၢင်ႇတီႈၵေႃႈ တေၶႂ်ႈယိပ်းတိၼ်ယိပ်းမိုဝ်း ၶႂ်ႈဢဝ်ၶဵၼ်းႁူဝ်ဝိုတ်ႉ ၶႂ်ႈၵႂႃႇၸမ်မၼ်းၸဝ်ႈ ပေႃးၼၼ်ၼႆ မၼ်းတေသုၵ်ႉသၵ်ႉလိူဝ်ၵဝ်ႇဢႃႈ။ ၵၢၼ်မၼ်းၸဝ်ႈ လူဝ်ႇႁဵတ်းမီးတင်းၼမ်။ ၵၢၼ်မၼ်းၸဝ်ႈ တေၵႂႃႇႁေႃးတြႃး ႁႂ်ႈၵူၼ်းပေႃးတေႁူႉပွင်ႇ မီးသတိ ယဝ်ႉၵေႃႈ သၢင်ႈပႃႇရမီႇ သၢင်ႈၵွင်းမူး သၢင်ႈၸွႆႈလိူဝ်ၵူၼ်းတုၵ်ႉၵူၼ်းယၢၵ်ႈၵူၼ်းၽၢၼ်ၼႆႉ မၼ်းမီးၼမ်ၼႃႇ။ ၵွပ်ႈၼၼ် ပေႃးတေပွႆႇႁႂ်ႈၵူၼ်းၸိူဝ်းၼႆႉမႃးႁဵတ်းၼမ်ၼႆ မၼ်းတေသုမ်းၶၢဝ်းယၢမ်းထႅင်ႈသေဢမ်ႇၵႃး တေပဵၼ်ၾိင်ႈယၢမ်ႈထႅင်ႈၼႆ သူဢမ်ႇဝူၼ်ႉမႅၼ်ႈႁႃႉ လွင်ႈၸိူဝ်းၼႆႉၼႆႉ။ သူသမ်ႉဢွၼ်ၵၼ်သႄႉ ဢွၼ်ၵၼ်ၼႄဝႃႈ ၸဝ်ႈမျၢတ်ႈယၢင်ႇႁဵတ်းၸိူင်ႉၼႆ လူၺ်ႈတီႈဢမ်ႇႁူႉလွင်ႈႁူႉတၢင်း။ ၸဝ်ႈမျၢတ်ႈဢၼ်ဝႃႈၼၼ်ႉၵေႃႈ မၼ်းၸဝ်ႈဢမ်ႇလႆႈတင်ႈတူဝ်မၼ်း၊ မၼ်းၸဝ်ႈဢမ်ႇလႆႈလၢတ်ႈႁင်းၵူၺ်းဝႃႈ မၼ်းၸဝ်ႈပဵၼ်ၸဝ်ႈမျၢတ်ႈ။ ၵူၼ်းသီႇမိူင်းၶႃႈ ဝႃႈမိူင်းထႆး မိူင်းလၢဝ်း မိူင်းတႆးႁဝ်းၼေႃႈ ယဝ်ႉၵေႃႈမိူင်းထိပဵတ်ႉၶဝ် ပိူၼ်ႈယုၵ်ႉယွင်ႈမၼ်းၸဝ်ႈၶႃႈ ၼပ်ႉထိုဝ်မၼ်းၸဝ်ႈဝႃႈ မၼ်းၸဝ်ႈပဵၼ်ၽူႈၵႅင်ႈၵမ်တြႃးလီၶႃႈ ၽူႈမႃးသၢင်ႈပႃႇရမီႇၶႃႈ တႃႇတေပဵၼ်ၽြႃးသူၼ်ၼိုင်ႈတၢင်းၼႃႈၶႃႈ။ မၼ်းၸဝ်ႈဢမ်ႇၸႂ်ႈၸဝ်ႈရႁၢၼ်းတႃႇၶႃႈ။ ၵူၼ်းႁဝ်းၼႆႉ ပေႃးႁဵတ်းဢမ်ႇလီ ၺႃးၸဝ်ႈထွတ်ႈၸဝ်ႈမျၢတ်ႈၶဝ် သင်ႇသွၼ်လႃႇဝႃႈၼႆႉ ပဵၼ်ဢၼ်ၵၢမ်ႇလီတႄႉတႄႉၶႃႈၼႃႇ။ ပဵၼ်ဢၼ်မႃးပၼ်ၾၢင်ႉတူဝ်ၸႂ်ႁဝ်းၼိုင်ႈၶႃႈ။ ဝၼ်းၼၼ်ႉ ဝၼ်းတႃႇမိူဝ်းၼႃႈ ႁဝ်းပေႃးတေဢမ်ႇႁဵတ်းထႅင်ႈ ပေႃးတေဢမ်ႇပဵၼ်ထႅင်ႈၼႆၼၼ်ႉ မၼ်းပဵၼ်ၵၢမ်ႇလီႁဝ်းတႄႉတႄႉ။ ႁဝ်းထုၵ်ႇလီဢွၼ်ၵၼ် မွၵ်ႇၵၢဝ်ႇၵၼ် မူၼ်ႉမႄးၵၼ် ယႃႇပေႁဵတ်းၸိူင်ႉၼႆ မၼ်းၸဝ်ႈဢမ်ႇၵျိူၵ်ႈ ၼႆ ႁဝ်းလူဝ်ႇလႆႈဢွၼ်ၵၼ်ယုၵ်ႉယွင်ႈဢႃႈ။ ဢၼ်ၼႆႉ ႁဝ်းဢွၼ်ၵၼ်မႃးသႄႉမႃးၼႄး ၵွင်ႉၵေႃႈၼႄးသႂ်ႇၼႄးသႂ်ႇ ၶွမ်းမႅၼ်ႉၼႆႉ ပေႃးလဵၼ်ႈပေႃးလၢႆႈမူတ်း ၵဝ်ၶႃႈတူၺ်းယဝ်ႉ ၵဝ်ၶႃႈယိူၼ်ႉဢမ်ႇလႆႈၶႃႈၼေႃႈ။ လူၺ်ႈတီႈသူၸဝ်ႈဢမ်ႇႁူႉလွင်ႈႁူႉတၢင်းႁေ ယဝ်ႉၵေႃႈ သႄႉသႂ်ႇၼႄးသႂ်ႇ ႁဵတ်းႁႂ်ႈႁဝ်းတႆးၼင်ႇၵၼ် တူၵ်းသုမ်း လူႉလႅဝ် ၽိူဝ်ႇလိူဝ်ဝၢၼ်ႈမိူင်းႁဝ်းၵေႃႈဢမ်ႇလီယူႇယဝ်ႉ သူဢမ်ႇၶိုၼ်းမႃးၸူဝ်းၵၼ်ႁဵတ်းၼႆထႅင်ႈၼႆ သရေႇၼႃႈတႃတႆးႁဝ်းၶႅၼ်းလီၶႃႈၼႃႇ။ ပေႃးလိူဝ်ႁဝ်းၶႃႈမီးၸဝ်ႈမျၢတ်ႈဢွၼ်ႇပႃးၼိုင်ႈ တီႈပဵၼ်ၵဝ်ႉပဵၼ်ငဝ်ႈႁဝ်း ၼႂ်းမုၵ်ႉၸုမ်းၸၢဝ်းၶိူဝ်းတႆးတင်းမူတ်းတင်းသဵင်ႈ မၼ်းၸဝ်ႈလၢတ်ႈသင်ၵေႃႈ ႁဝ်းၵူၼ်းတႆးၸူဝ်းၵၼ်ယုမ်ႇယမ်မၼ်းၸဝ်ႈ။ သူသမ်ႉပဵၼ်ၵူၼ်းလီၼႃႇၼႆၵေႃႈဢမ်ႇၸႂ်ႈ၊ ၸွႆႈလိူဝ်ၸိူဝ်ႉၶိူဝ်းဝၢၼ်ႈမိူင်းၼႃႇၼႆၵေႃႈဢမ်ႇၸႂ်ႈ။ ဢၼ်ၶႂ်ႈလႆႈတႄႉ သူၶႂ်ႈလႆႈလွတ်ႈယွတ်ႈဝိဝ်းႁေ ၶႂ်ႈလႆႈငိုၼ်း တီႈၼႂ်းယူႇထုပ်ႉ ၾဵတ်ႉပုၵ်ႉ တိၵ်ႉတွၵ်ႉ သူၵူၺ်း။ ၼင်ႇႁိုဝ်ပေႃးတေသူတေလႆႈၼႃႈထႅင်ႈၼႆ ဢဝ်သႄႉသႂ်ႇၼႄးသႂ်ႇ လွင်ႈၸိူဝ်းၼႆႉၼႆႉ ဝၼ်းလင်မႃး သူၵေႃႈတေလႆႈၵိၼ်ၼႅင်ႈၵူၺ်းၼႃႇ။ ၵူၼ်းဢၼ်တီႈသႄႉၼႄး ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉၼႆႉ ၶႃႈႁၼ်မႃးၼမ်ၼႃႇဝႃႈ။ ဝၼ်းလိုၼ်းမႃးၵေႃႈ ၼႅင်ၸႂ် ၼႃႈတီႈၵၢၼ်ငၢၼ်း တူၵ်းလူႉသုမ်း မီးတင်းၼမ်ၶႃႈ။ ငိုၼ်းဢၼ်တီႈပိူၼ်ႈၵႂႃႇလူႇ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉၼၼ်ႉၵေႃႈ မၼ်းၸဝ်ႈၼႆႉၵေႃႈ ဢမ်ႇၸႂ်ႈဢဝ်မူတ်း၊ ၶိုၼ်းပၼ်ၵေႃႉမႃးလူႇၼၼ်ႉ ႁႂ်ႈၵႂႃႇလူင်းတိုၼ်းလၢင်း တၢင်းၵႃႉတၢင်းၶၢႆၶိုၼ်း။ ပေႃးၵေႃႉဢၼ်ၵႂႃႇလူႇၼၼ်ႉ လႆႈငိုၼ်းၶူးဝႃးပေႃႈသိၼ်ထမ်း ပၼ်ၵႂႃႇလူင်းတိုၼ်းလၢင်း တၢင်းၵႃႉတၢင်းၶၢႆၼႆႉ ၼႃႈတီႈၵၢၼ်ငၢၼ်းၼႆႉ ၶိုၼ်ႈယႂ်ႇႁိူင်း။ ပေႃးယဝ်ႉၵေႃႈ ၽႂ်ၵႂႃႇလူႇမၼ်းၸဝ်ႈ မၼ်းၸဝ်ႈၶိုၼ်းဢဝ်သိုပ်ႇလူႇ ယိုၼ်ႈမႅင်ႇသၢင်ႈၵၢၼ်သၢင်ႈၵျွင်းတီႈၼၼ်ႈ ၸွႆႈလိူဝ်ၵူၼ်းတုၵ်ႉၵူၼ်းယၢၵ်ႈၵူၼ်းၽၢၼ်တီႈၼၼ်ႈ မၼ်းၸဝ်ႈႁဵတ်းၼၼ်တႃႇသေႇၶႃႈၼႃႇ။ သူၸဝ်ႈသမ်ႉ ၸူဝ်းၵၼ်သႄႉ ၸူဝ်းၵၼ်ၼႄး ပေႃးပဵၼ်ၵူၼ်းၽၢၼ်ပဵၼ်မဵဝ်းၼိုင်ႈ ပေႃးပဵၼ်ၵူၼ်းမီးပဵၼ်မဵဝ်းၼိုင်ႈ။ ၵူၼ်းႁဝ်းၼႆႉ ၼိုင်ႈမီးၼိုင်ႈမေႃယိုၼ်ႈမႅင်ႇ ယိုၼ်ႈမေႃလူႇမေႃတၢၼ်းၵေႃႈ ၼိုင်ႈတေမီးၶိုၼ်ႈဢိတ်းတီႈၶႃႈ။ ၵူၼ်းၽၢၼ်ဢၼ်ဝႃႈၼႆႉ ၼိုင်ႈမီးၸႂ်ၶီႈၵေႉႁေ တႃပိူၼ်ႈဢမ်ႇႁတ်းၵိၼ် ဢမ်ႇႁတ်းလူႇ ဢမ်ႇႁတ်းတၢၼ်းၵေႃႈ ၼိုင်ႈတေၽၢၼ်လူင်းတီႈၶႃႈၼႃႇ။ ၽၢၼ်တၢင်းၼွၵ်ႈသေဢမ်ႇၵႃး ၽၢၼ်ပႃးၼမ်ႉၸႂ်ထႅင်ႈသေ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇ။ ပိူၼ်ႈႁတ်းလူႇ ပိူၼ်ႈႁတ်းတၢၼ်းလႆႈ ယွၼ်ႉပိူၼ်ႈႁၼ်ၼမ်ႉတွၼ်းၽွၼ်းလီမၼ်း ပိူၼ်ႈႁူမ်ႈသၢင်ႈၸွမ်းပႃႇရမီႇမၼ်းၸဝ်ႈ။ မိူၼ်သူသမ်ႉ ဢမ်ႇလူႇဢမ်ႇတၢၼ်း ဢမ်ႇၸွႆႈသင်လႆႈသေ ဢမ်ႇၵႃးသမ်ႉ ၸူဝ်းၵၼ်သႄႉ ၸူဝ်းၵၼ်ၼႄး ဝႃႈႁင်းမၼ်းၸဝ်ႈ ပူတ်းၸွတ်ႇပူတ်းၸေး။ ဢၼ်ၼႆႉၼႆႉ ဢမ်ႇၶႂ်ႈႁႂ်ႈမၼ်းပဵၼ်ၶႃႈၼေႃႈ။ ထုၵ်ႇလီမူၼ်ႉမႄးၶႃႈ ပီႈၼွင်ႉတႆးႁဝ်းၶဝ်။